မိူဝ်ႈဝႃးမိူဝ်ႈသိုၼ်းၼႆႉ သိုၵ်းမၢၼ်ႈဢဝ်ၵွင်ႈလူင်မႃးမိူင်းယႆ ၵမ်းၼႆႉ ၵူဝ်းၵၢင်ႉၶဝ်ၸႂ်လမ်ၼႃႇ ၶဝ်တေသၵ်ႉပဵၼ်မိူင်းယႆဝႃႈၼႆ။ ၾၢင်ႉထိုင်ပီႈၼွင်ႉၵူၼ်းမိူင်းယႆၾၢႆႇၼေႃႈ သွင်ႇသတိဝႆႉၶႃႈၼႃႇ။ ၵွပ်ႈဝႃႈ သိုၵ်း SSPP ၼႆႉ ႁႅၼ်းၶူဝ်းသွင်ႇမူတ်းယဝ်ႉ ဢမ်ႇယူႇၶႃႈ မိူင်းယႆၼႆႉ ၶဝ်ဢမ်ႇႁတ်းယူႇဝႃႈ။ ၶဝ်ဝႃႈ ပၢင်တိုၵ်းၼႆႉ တေမႃး ဢမ်ႇႁၢင်ႉၼႆၼေႃႈ ၶဝ်ၼႆႉ သွင်ႇပဵၼ်တၢဝ်းၼႃႇ SSPP ႁဵတ်းဝႃႈ မိူဝ်ႈၼၼ်ႉတႄႉ ဢဝ်ၸွမ်ပိဝ်တႆးလူင် သႂ်ႇၼိူဝ်လင်လူတ်ႉလင်ၵႃးလူင်မိူဝ်း တီႈမိူဝ်းႁူမ်ႇလူမ်ႈ ပီႈၼွင်ႉမိူင်းယႆ မၼ်းတွင်ႈလူဝ်ႇပၢႆႈၼႆႉ ၵမ်းၼႆႉ ႁဵတ်းမႃး ၶဝ်ပၢႆႈဢွၼ်တၢင်းၼႃႇ မိူင်းယႆၼႆႉ။ သိုၵ်းၵူဝ်းၵၢင်ႉၶဝ်လႄႈ TNLA ၶဝ်လႄႈ သၵ်ႉဢဝ်ဢႃႈ။ ယွၼ်ႉပိူဝ်ႈဝႃႈ မၢၼ်ႈၼႆႉ ဢဝ်မၢၵ်ႇလူင်မိူဝ်းတီႈမိူင်းယႆ ဢၼ်ၶဝ်မိူဝ်း ဢၼ် SSPP ဢဝ်မိူဝ်းသူင်ႇပၼ်တီႈမိူင်းယႆၼၼ်ႉၵေႃႈ မၼ်းပဵၼ်လၢႆးဢဝ်ၵူၼ်းမၢၼ်ႈမိူဝ်းၸူႉတုမ်ဝႆႉၵၼ်ၼႆၶိုၼ်းၼႃႇ။ ၶဝ်ၸင်ႇမိူဝ်းဢဝ်ၵႅတ်ႇၶႄပၼ်ၵူၼ်းမိူင်း မိူၼ်တင်းဝႃႈ ၶဝ်ႁဵတ်းၵၢၼ်မၢၼ်ႈၼႃႇ မိူဝ်ႈၼႆႉ ပေႃးႁဝ်းပိူၼ်ႈဝႃႈ သမ်ႉဝႃႈပိူၼ်ႈဝႃႈ။ ၵွပ်ႈပိူဝ်ႈၼၼ် ၽၢၵ်ႇထိုင်ပီႈၼွင်ႉမိူင်းယႆၶႃႈၼႃႇ ၵမ်းပႆႇလွင်ႈၼႂ်းပီႈၼွင်ႉမိူင်းယႆထႅင်ႈဝႃႈၼႆ။ ပေႃးပၢႆႈၵေႃႈ သတိလႃႈ ဢွၼ်ၵၼ်ပၢႆႈလႃႈ ၼႆဝႃႈ။ ၶဝ်ငၢမ်းပေႃးလီႁႄႉ သမ်ႉပႆႇဝႃႈၼႆထႅင်ႈဝႃႈ ဝၢင်းပီႈၼွင်ႉၵူၼ်းမိူင်းယႆ ၼႆႉၼႃႇ သိုၵ်းတႆးႁဝ်းၼႆႉ ပေႃးမိူၼ်ၼႆၼႆႉ ၵေႃႈႁၼ်ဢဝ်လူး ဝၼ်းမိူဝ်ႈၼႆႉ ႁၼ်ဢဝ်လူး ဝႃႈပဵၼ်ႁိုဝ် ၸုမ်းလႂ်ပဵၼ်ႁိုဝ် ၸုမ်းလႂ်ႁဵတ်းသင်။ ပေႃးႁဝ်းဝႃႈ ၶဝ်ၵေႃႈဝႃႈ ဢိူဝ်ႈ သိုၵ်းၶူဝ်းလၢႆး မၼ်းမီးၵေႃႉမီးသႄႈ မၼ်းမီးဢူၺ်းၵေႃႉဢူၺ်းသႄႈ မၼ်းမီးၸုမ်းလဵဝ်ဢႃႈ ၼၼ်ႉၼႃႇ။ ပေႃးမၼ်းမီးၸုမ်းလဵဝ်ၵေႃႈ ပေႃးႁဵတ်းတႃႇဝၢၼ်ႈမိူင်း ၸိူဝ်ႉၶိူဝ်းတႆးၸႅတ်ႈဢဝ်ၼႆ မၼ်းယင်းၶႅၼ်းၼႆႉ ဢၼ်မီးလၢႆၸုမ်းၼႆႉၵေႃႈ ႁွင်ႉမၼ်းမႃးဢဝ်သိၵ်ႇၽႅၼ်ႇလိၼ်ဝၢၼ်ႈမိူင်းတႆးႁဝ်းပၼ်ပိူၼ်ႈၼႃႇ။ ဝၼ်းမိူဝ်ႈၼႆႉ ၶဝ်ဢမ်ႇၸၢင်ႈထဵင်ၶႃႈ ယႃႇပေၽီဝၢၼ်ႈႁႆးၼႆႉ ဝၼ်းမိူဝ်ႈၼႆႉ ဝႃႈၶဝ်ႁဵတ်းသင်။ ၶဝ် မိူၼ်တင်းၶဝ်သိၵ်ႇၽႅၼ်ႇလိၼ်မိူင်းတႆးႁဝ်း ပၼ်ၸၢဝ်းၶိူဝ်းပိူၼ်ႈၼႃႇ ဝၼ်းမိူဝ်ႈၼႆႉ။ မိူၼ်တင်းၶဝ်ၶၢႆၵိၼ်ၽႅၼ်ႇလိၼ်မိူင်းတႆး ပေႃးၶဝ်ဝႃႈၶဝ်ၵေႃႈ ၶဝ်ဢမ်ႇၶႂ်ႈၵႄႈၼပ်ႉၸႂ် ၸွင်ႇမၼ်းၸႂ်ႈတႄႉ ပီႈၼွင်ႉၶဝ် လွင်ႈထတ်းသၢင်တူၺ်းၼႃႇ ဝၼ်းမိူဝ်ႈၼႆႉ။ မိူင်းယႆ မိူင်းယႆၼႆႉ ၶဝ်ဝႃႈ ၶဝ်မိူဝ်းဢဝ်ႁူမ်ႇလူမ်ႈမၼ်းၼႃႇ ဝၼ်းမိူဝ်ႈၼႆႉ ႁဵတ်းႁႂ်ႈၶဝ်သွင်ႇပဵၼ်မူတ်း ႁၼ်ႁူဝ်လူး ၶဝ်ဢမ်ႇႁတ်းယူႇလူး ၵူဝ်းၵၢင်ႉၵပ်း TNLA ၶဝ်တေတၢပ်ႇဢဝ်ၼႃႇ။ ၵေႃႈဝႃႈ မၢၼ်ႈၼႆႉဢဝ်ၵွင်ႈလူင်မိူဝ်း ၵေႃႈၶဝ်ၵေႃႈႁူႉဝႃႈ SSPP ၼႆႉ မၼ်းသိုဝ်ႈယူႇတေႃႇၼႂ်းၸုမ်းၶဝ် ၸႂ်ႈၸုမ်းဢူၺ်းလီၶဝ်ၼႆႉ ၶဝ်လိုၼ်းပၢၵ်ႈပႅတ်ႈယဝ်ႉဝႃႈ SSPP ၼႆႉ မၼ်းလီႁဵတ်းၵေႃႉၼႆႉဝႃႈ တမ်ႈလိူဝ်ၸိူဝ်ႉၶိူဝ်းႁဝ်း ၶဝ်လႆႈႁဵတ်းၵေႃႉၼႃႇ လိူဝ်ၶဝ်ၵၼ် တမ်ႈမႅၼ်ႈၵၼ်ၼႃႇ ၶဝ်ယင်းမႃးႁႃၽိတ်းႁႃၵဝ်းၵၼ်လီလီ မွင်းမိူၼ်ၼၼ်ၼႃႇ ၵူၼ်းႁဝ်းၼႆႉ ဝႃႈမၼ်း ႁဝ်းဝႃႈႁဝ်းပဵၼ်ဢူၺ်းလီ ႁဝ်းမီးလၢႆမူႇလၢႆၸုမ်းမၢင် တီႈတႄႉမၼ်းၸႂ်ႈမီးၽႂ် SSPP ၼႆႉ မၼ်းမီးၽႂ် မၼ်းၶဝ်ႈလၢႆၸုမ်း ၵေႃႈမီးပျီႇတူႉၸိတ်ႉ ၶိင်းလွႆမၢဝ်းၼႆႉ ၶိင်းလွႆမၢဝ်း မိူဝ်ႈၼၼ်ႉၵေႃႈ ယူႇၼႂ်းၸုမ်းၼၼ်ႉၼႆၵွၼ်ႇၼေႃႈ။ မၼ်းၸင်ႇမီးသင် တူဝ်တွၼ်းၼႆႉၶိုၼ်ႈမႃးလႃႈ မႃးႁူမ်ႈမိူၼ်ၵေႃႈ မၼ်းၵေႃႈယူႇၼႂ်းၼၼ်ႉၼႆၼေႃႈ မိူၼ်တင်း ပေႃးႁူမ်ႈမိူၼ်ၵေႃႈ မႃးပဵၼ်ၶီႈၶႃႈပိူၼ်ႈဝႃႉၵၼ်ၵွၼ်ႇၼေႃႈ။ တႄႉဝႃႈၵေႃႈ မႃးယိုဝ်းတႆးယႃႉတႆးၵၼ်ၵွၼ်ႇၼေႃႈ မၼ်းၸင်ႇပွင်ႇလွင်ႈပွင်ႇတၢႆယဝ်ႉ လူဝ်ႇဢဝ်ဢၵျူဝ်းယဝ်ႉမၼ်းယူႇၼၼ်ႉ မၼ်းမီးၽွၼ်းလီ တႃႇၸိူဝ်ႉၶိူဝ်းႁဝ်းလူး ဝၼ်းၼၼ်ႉၼႆႉ ၵမ်းၵႂႃႇလႄႈ ၶေႃတၢင်ႇၼေႃႈ ပဵၼ်တၢင်းဢၼ်လီ ဢၼ်တၢင်းဢၼ်လီဝႃႈ မၼ်းလီၵႃႈလႂ် ၵေႃႈႁၼ်မၼ်းလီၵႃႈလႂ် ဝၼ်းမိူဝ်ႈၼႆႉ မၼ်းလီသင်။ ၶဝ်တိုၵ်ႉႁႃမႃးႁႃၵဝ်း တင်းပွတ်းၸၢၼ်းၼႆႉ လီလီၼႆႉ တိုၵ်ႉထႅင်ႈႁင်းၵူၼ်းမႃး လီလီၼႆႉ ပွတ်းႁွင်ႇၶဝ်ယုမ်ႇလႄႈ ပိူၼ်ႈတိုၵ်ႉပဵၼ်သမ်ႇမုတ်ႉဝႃႈ ၽၢႆႇၼႂ်းပီသွင်ပီၼႆႉ ပိူၼ်ႈတေလႆႈယုမ်ႇၵေႃႈ ၶဝ်ပၼ်ၶဝ်ယူႇဝႃႈၼႆႉ ယုမ်ႇပႃးတူၺ်းၼႃႇ မိူင်းယႆၶဝ်ယုမ်ႇလႄႈၶႃႈၼႃႇ ၶဝ်သွၵ်ႈပႅတ်ႈယဝ်ႉ။ ၵွပ်ႈပိူဝ်ႈၼႆ ၽၢၵ်ႇထိုင်ပီႈၼွင်ႉၵူၼ်းမိူင်းယႆ ၽၢင်ႉသတိ ပၢင်တိုၵ်း တေၸၢင်ႈၵိူတ်ႇၶိုၼ်ႈထႅင်ႈ ပွတ်းႁွင်ႇတေသုၵ်ႉသၵ်ႉထႅင်ႈ မၢၼ်ႈၵေႃႈ တေဢဝ်မၢၵ်ႇယုပ်ႈၼႆႉ ၶဝ်လီလီ ဢမ်ႇထၢတ်ႇဢမ်ႇဝၢႆး ၼႆဝႃႈ မၢၼ်ႈၵေႃႈ တေတုပ်ႉယွမ်းဝၢႆး ပဵၼ်ၸုမ်းဢၢႆႈၵူဝ်းၵၢင်ႉၸိူဝ်းၼႆႉ တီႈဢၼ်ၼႆႉ ၶဝ်တိုၼ်းၾၢင်ႉဝႆႉဝႃႈ ၶဝ်ၵေႃႈတေယူႇ ၶဝ်ယိုဝ်းလႆႈၸိူင်ႉၼၼ်ၵေႃႈ ပိူဝ်ႈမီးပီႈၼွင်ႉၵူၼ်းမိူင်းတႆးဝႃႈ တီႈၼႃႈၶႃႈၼႃႇ ယႃႇပေၼႅတ်ႈမိူဝ်း ၶဝ်ၵေႃႈၸိူင်ႉၼၼ် မႂ်ႇသုင်ၶႃႈ ၼႆႉ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ထူပ်းၶၢဝ်ႇၼႂ်းဝၼ်းထီႉ 13 လိူၼ်ထူၼ်ႈ 9 2024 ဝႃႈမိူဝ်ႈသိုၼ်းၼႆႉၵေႃႈ ၶိင်းဢၼ်ႁွင်ႉပၢင်ၵုမ်ၵူၼ်းမိူင်းတီႈလႃႈသဵဝ်ႈၼႃႇ တီႈပဵၼ်ႁူဝ်ၼႃႈသိုၵ်းၵူဝ်းၵၢင်ႉၼႃႇ ၺႃးပိူၼ်ႈၵွင်ႈသၵ်ႉမၼ်းသဵင်မႅၵ်ႉၼႆၼေႃႈ ၵွႆၽီဢဝ်ဢႃႈ သိုၵ်းၵူဝ်းၵၢင်ႉ ၽူႈမီးၸၼ်ႉၵူဝ်းၵၢင်ႉ ၶိင်းဢၼ်ႁွင်ႉပၢင်ၵုမ်မႃး ႁဝ်းလႆႈတမ်းပၢင်းပၵ်းပိူင်ဢုပ်ႉပိူင်ႇ တေလႆႈၸႂ်ႉလိၵ်ႈႁဝ်းဢၼ်ဝႃႈၼၼ်ႉ တေလႆႈၸႂ်ႉလိၵ်ႈၶႄႇဝႃႈၼၼ်ႉ ဢဝ်ၵူၼ်းမိူင်းမႃးတမ်းပၢင်း ႁွင်ႉမႃးတင်းမၢၼ်ႈတင်းၶႄႇ မွႆႈ သိပ်း သိပ်းပၢႆမႃး မွၵ်ႇမဵဝ်းမဵဝ်းမဵဝ်းၼၼ်ႉ မိူဝ်ႈဝႃးၼႆႉ ပိူၼ်ႈၵွင်ႈသၵ်ႉပႅတ်ႈယဝ်ႉ ၵွႆၽီၵေႃႈ သဵင်မႅၵ်ႉၼႆႉၼိုင်ႈ 30 ႁူၺ်ၼႃႇ မၼ်းၵေႃႈႁိုဝ်ၵွၼ်ႇ ဝႆႉၽီၼႆႉၼႃႇ မႂ်းလႆႈ ဢၼ်ၼၼ်ႉၼႃႇ ပေႃးမၼ်းႁၢႆႉၼႃႇ လိူဝ်ၵိူၼ် လိူဝ်ၽီၵေႃႈ မိူဝ်ႈၼၼ်ႉၼႃႇ ၵူၼ်းၼႆႉ လၢမ်းမႃး လၢမ်းမႃးလႄႈ တီႈဝႃႈၵေႃႈ ပဵၼ်ၽႂ်ၼၼ်ႉလႄႈ ႁဝ်းၵေႃႈဢမ်ႇႁူႉၼႃႇ။ ပေႃးဢမ်ႇမၢၼ်ႈၵေႃႈဝႃႉ ပေႃးဢမ်ႇဝႃႉၵေႃႈ ပလွင်ႈ ပေႃးဢမ်ႇပလွင်ႈၵေႃႈ တႆးလႅပ်ႈလႅပ်ႈၸႂ်ယူႇ တႆးလႅပ်ႈတဵမ်ႁတ်းဢႃႈ။ ၵူၺ်းၵႃႈပဵၼ်ၽႂ်ၵေႃႈယဝ်ႉဝႃႈ ပေႃးမႃးသုၵ်ႉယုင်ႈဢွၼ်ၵဝ်ႇၼႂ်းမိူင်းတႆးၼႆႉ သင်တႆးႁဝ်းႁဵတ်းၸိူင်ႉၼႆလႄႈ ၽႂ်ႁဵတ်းလီတေႃႇမိူင်းတႆးၵေႃႈ ပေႇပႅတ်ႈလီလီ ပေႇပႅတ်ႈလုၵ်ႈဝၼ်းလီလီ ပေႃးမၼ်းႁဵတ်းလီတေႃႇမိူင်းတႆးၼႃႇ မႃးပဵၼ်တႆးၵေႃႈယဝ်ႉ ပဵၼ်သင်ၵေႃႈယဝ်ႉဝႃႈ တႄႉမၼ်းတေႁဵတ်းၼႆ ၵူၼ်းႁဵတ်းတႃႇဝၢၼ်ႈမိူင်းၼႆႉ လူဝ်ႇႁဵတ်းၼႆ ပေႃးဝႃႈ ပေႃးမၼ်းမႃးလႄႈ မၼ်းမႃးၵဝ်းၵဝ်းလီလီ မႃးၵဝ်းဝၢၼ်ႈၵဝ်းမိူင်းတႆးလီလီၼႃႇ မႃးပဵၼ်တႆးပဵၼ်ယၢင်ႇယဝ်ႉဝႃႈ ပေႃးမၼ်းဢွၼ်မႃးႁဵတ်းပဵၵ်ႉၵိၼ်တႆးၸိူဝ်းၼႆႉ ပဵၼ်လုၵ်ႈၼွင်ႉမၼ်း ပဵၼ်ဢၼ်မီးၸႂ်ႁၵ်ႉၸႅတ်ႈၸၢင်ႇၼၼ်ႉ လူဝ်ႇႁဵတ်းၸိူင်ႉၼႆဢႃႈ။ ပေႃးမႃးၵဝ်းတႆးလီလီၵေႃႈ ပေႃးမႃးၵဝ်းယႃႉဝၢၼ်ႈယႃႉမိူင်း ပဵၼ်သိုၵ်းႁႃလၢၼ်ႁၵ်ႉၸိူဝ်ႉႁၵ်ႉၶိူဝ်းၼၼ်ႉၼႆ လူဝ်ႇႁဵတ်းၸိူင်ႉၼႆ ႁဵတ်းၸိူင်ႉပိူၼ်ႈႁဵတ်းၼႆႉ ၵူၼ်းမိူင်းတႆးႁဝ်းၵေႃႈ တုၵ်ႉၶမႃးပီယၢဝ်းၶၢဝ်းႁိုင်ဢႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းယင်းတိုၵ်ႉယူႇတႂ်ႈၽႃႇတိၼ်ပိူၼ်ႈယူႇ ပႆၵႂႃႇတၢင်းလႂ်လႆႈ ယွၼ်ႉႁဝ်းမီးၵူၼ်းဢွၼ်ႁူဝ် ႁဵတ်းပဵၼ်သုၼ်ႇတူဝ် ဢမ်ႇႁဵတ်းတႃႇၵၢၼ်ဝၢၼ်ႈမိူင်းတႄႉတႄႉဝႃႈဝႃႈ တၢင်းလႂ်ၵေႃႈ ႁဵတ်းႁႂ်ႈလွတ်ႈၵႂႃႇဝၼ်းလႂ်ဝၼ်းၼၼ်ႉၵူၺ်း ႁႂ်ႈယူႇပူၼ်ႉၵႂႃႇ လိူၼ်လိူၼ်ၼၼ်ႉ ပီလႂ်ပီၼၼ်ႉ ပေႃးၵိၼ်ၵႂႃႇႁႂ်ႈၼၼ်ႉ ပေႃးမၢၵ်ႈမၢၵ်ႈမီးမီးၵေႃႈ လိုမ်းၼႃႈတီႈၵၢၼ်ငၢၼ်းတူဝ်ၵဝ်ႇ လိုမ်းပုၼ်ႈၽွၼ်းတူဝ်ၵဝ်ႇယဝ်ႉ။ ပေႃးလႆႈလီလႆႈပဵၼ်လႆႈၵိၼ်ဢဝ် ပိူၼ်ႈဢဝ်ငိုၼ်းမႃးသိုဝ်ႉဢဝ်ငၢႆႈငၢႆႈ။ ပေႃးမိူၼ်ၼၼ် ၵူၼ်းဢၼ်ႁၵ်ႉၸိူဝ်ႉႁၵ်ႉၶိူဝ်းၸိူဝ်းၼၼ်ႉ ပဵၼ်လုၵ်ႈၼွင်ႉၸိူဝ်းၼႆႉ မၼ်းလူဝ်ႇမီးၵူၼ်းႁဵတ်းၼႆၽွင်ႈဢႃႈ။ ဝၼ်းမိူဝ်ႈၼႆႉ ဝၢၼ်ႈမိူင်းႁဝ်းၵေႃႈ ၶႂ်ႈဝႃႈ ဢမ်ႇသုၵ်ႉဢမ်ႇလိပ်း ထိုင်ဢိၼ်းတီႈၵႃႈတၢင်းၼၼ်ႉလႄႈ တီႈမိူင်းတႆးႁဝ်းဢမ်ႇႁူႉ။ မႃးၼႂ်းဝႃႈ လဵဝ် မၢၵ်ႇမႃးတင်ႈတီႈမိူင်းယႆ ဝႃႈတေၶိုၼ်းသၵ်းၶိုၼ်းဝႃႈၼႆ ၵမ်းၼႆႉ ဝၢၼ်ႈတႆးမိူင်းတႆးတႄႉ လဵဝ်ၵမ်းၼႆႉၵေႃႈ တူၺ်းယူႇၶရဵၼ်းၼႆႉ ထိုင်ဢိၼ်းၵေႃႈ မိူင်းႁဝ်း ၽေးၼမ်ႉ ၽေးသၽႃႇဝ ၽေးၵူႈမဵဝ်းမႃးၺႃး မိူင်းတႆးႁဝ်းမူတ်းဢႃႈ ဝၼ်းမိူဝ်ႈၼႆႉ။ လႆႈၶၢမ်ႇတၢမ်ႇ ၶၢမ်ႇၽေး ၶၢမ်ႇၼမ်ႉထူမ်ႈၼမ်ႉၼႆႉၵေႃႈၼေႃႈ ယွၼ်ႉတႅပ်းမႆႉတႅပ်းတွၵ်ႇၼႆႉၼႃႇ။ ဢၼ်ၼၼ်ႉၼႆႉ တႅပ်းမႆႉတႅပ်းတွၵ်ႇၵေႃႈပဵၼ်ဢႃႈ မၼ်းမီးဢၼ်လုတ်ႇၼမ်ႉ ယၢၵ်ႈယၢၵ်ႈၼမ်ႉဝႆႉဢႃႈ။ မၼ်းလႆႈလၢမ်းမႃးဝႃႈ တႅပ်းမႆႉတႅပ်းတွၵ်ႇပဵၼ်သင်လႃႇ ပဵၼ်ၸုမ်းသိုၵ်းၵၼ်ၼႃႇ သိုၵ်းၵူႈၸုမ်းၸုမ်းဢႃႈ တႅပ်းမႆႉတႅပ်းတွၵ်ႇၵၼ်ၼႃႇ။ တႅပ်းသူင်ႇမိူင်းၶႄႇၼႆႉ ဝၼ်းၼိုင်ႈပဵၼ် 400-500 တူၼ်ႈ မၼ်းတေၶၢမ်ႇၵၼ်လႆႈ။ မၼ်းၵေႃႈတေၼႃႇၵၼ်တႄႉတႄႉ ၽေးၼႆႉ ၽေးၼမ်ႉထူမ်ႈ ၽေးၼမ်ႉထူမ်ႈၼၼ်ႉၼႃႇ။ ၵူၺ်းပေႃးဢမ်ႇႁဵတ်းၵေႃႈ မၼ်းၸၢင်ႈယင်းလဵင်ႉၵၼ်ၵွၼ်ႇၼႃႇ ၵေႃႈပွင်ႇၸႂ်ၵွၼ်ႇ။ ၵေႃႈတၢမ်းသၽႃႇဝမၼ်း ပေႃးဝႃႈ ပေႃးဝႃႈသင်ဝႃႈ ႁဝ်း ၸုမ်းသိုၵ်း ၸုမ်းလႂ်ၵေႃႈယဝ်ႉဢႃႈ သင်ဝႃႈႁဵတ်းတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးတႄႉ ဝၼ်းမိူဝ်ႈၼႆႉၼႆႉ ထုၵ်ႇလီႁဵတ်းသင်ၵေႃႈ ႁဵတ်းႁႂ်ႈမၼ်းတႄႉတႄႉဝႃႈလူးဝႃႈ ယႃႇပေ ငႃႈငိူမ်ႉ ငႃႈငိူမ်ႉလူး ပိူၼ်ႈတိုၵ်းတႄႉၼႆႉ ဝၼ်းမိူဝ်ႈၼႆႉၼႆႉ ႁႃလႄႈ ပိူၼ်ႈတိုၵ်းမႃးၼႆႉ တင်းမိူင်းၼႆႉ ပေႃးပိူၼ်ႈတိုၵ်းၵေႃႈ ႁဝ်းလူဝ်ႇတိုၵ်းၵေႃႈ ပေႃးပိူၼ်ႈတိုၵ်းမႃးၼႆႉ တေပိူၼ်ႈတိုၵ်းမႃးလႄႈ သူတေပိူၼ်ႈတိုၵ်းမႃးလႄႈ။ ၶၢဝ်းယၢမ်းမၼ်းပၼ်မႃးယဝ်ႉ ဝၼ်းမိူဝ်ႈၼႆႉ မၢၼ်ႈဢူၼ်ႈဢွၼ်ႇၼမ်ႁၼ်ၼႃႇ ၶၢင်ၶဝ်ႁႆႈထႅင်ႈ လႆႈထႅင်ႈလူး။ ၶၢင်ၶဝ်ပတ်ႉလႆႈထႅင်ႈလူး လႆႈထႅင်ႈလၢႆပီလူး။ ဢဝ်တႄႉ မၢၼ်ႈလိူမ်ႈၵွၼ်ႇၼႃႇ မၢၼ်ႈမႃးႁႆႈဢဝ်တီႈႁူင်းႁႅမ်းမႃး တီႈ လႆႈၵေႃႈၶၢၼ်ႉမႃးလွမ်ႉၼႆၵေႃႈ ယိုဝ်းပႅတ်ႈ ၵူၼ်းၶဝ်ၸဵတ်းပႅတ်ႇၵေႃႉၵေႃႈ မႃးၺွပ်း PDF ၸိူဝ်းၼႆႉၵႂႃႇ ၶဝ်ၶိုၼ်းမႃးႁႆႈၽဵဝ်ႈပႅတ်ႈ။ မၢၼ်ႈၶိုၼ်းမူတ်းဢႃႈ။ ဢၼ်တၢႆၵေႃႈတၢႆၼမ် ဢၼ်ဝၢတ်ႇၵေႃႈဝၢတ်ႇၼမ်။ မီးတႄႉတႆးႁဝ်း ၵုမ်ႇပိုတ်ႉပိုတ်ႉယိုဝ်းယိုဝ်းၵၼ်လီလီ ဝၼ်းမိူဝ်ႈၼႆႉ။ ပေႃးမီးဢွၵ်းဢေႃဝူၼ်ႉၵေႃႈ မၼ်းလူဝ်ႇၶိုၼ်ႈတၢင်းၼႃႈတေႃႈလဵဝ် ယႃႇပေၵိုတ်းဝႆႉတီႈၼႆႈ ၵမ်းလဵဝ် တီႈယူႇသူၵေႃႈ ၵိုတ်းဢဝ်ၼၼ်ႉ မႃးတေႃႈလဵဝ် ယုမ်ႇၵေႃႈ ဝႃႈၸုမ်းလႂ်ၵေႃႈယဝ်ႉဝႃႈ တေပဵၼ်တပ်ႉသိုၵ်းတႆးၼၼ်ႉ တႄႉၵေႃႈ ႁဝ်းမႃးတိုၵ်းတႆးၼႃႇ ႁႂ်ႈတိုၵ်းဢဝ်ၼႃႈတီႈၽႂ်မၼ်းၼႃႇ ဝၼ်းမိူဝ်ႈၼႆႉ။ ပေႃးသူတိုၵ်းၽႂ်မၼ်းၵေႃႈ တေဢမ်ႇၵိုတ်းဢဝ်ၼႃႈတီႈသူ မႃးၸုမ်းတၢင်းႁွင်ႇတၢင်းၸၢၼ်း ၵေႃႈတိုၵ်းၵၢမ်ႇငိူင်ႉၵုမ်ႇပတ်ႉႁူဝ်ၵၼ်ၼႆတႄႉ ယႃႇထၢမ်လႃႈ မိူင်းတႆး ယႃႇထၢမ်လႃႈ တပ်ႉသိုၵ်းတႆး ဢၼ်ၼႆႉ ပိူၼ်ႈၽဵဝ်ႈပႅတ်ႈမူတ်းဢႃႈ ပေႃးသူတိုၵ်းၶႅၼ်းၼႆ တိၵ်းတိၵ်း ပေႃးသူဢမ်ႇႁူမ်ႈၵၼ်လႆႈၵေႃႈ မႂ်ႇသုင်ၶႃႈ။